ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈမႃးတီႈပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ယၢမ်းမိူဝ်ႈလဵဝ်ၼႆႉ ၸဝ်ႈၼႄႉၼမ်းႁႂ်ႈ ဢဝ်မိုဝ်းႁဝ်းၵႂႃႇယဵပ်ႇတီႈသဵၼ်ႈလိူတ်ႈ ၶျီႇပၸွၼ်ႇၶွင်ႁဝ်း မၼ်းတွတ်ႇတဵၼ်ႈ ตรอง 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 ဢဝ်တၢင်းႁူႉႁဝ်းၵႂႃႇယူႇသဝ်းတီႈၼၼ်ႈၼႆႉ တူၺ်းၸွမ်းမၼ်းဝႆႉ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ ႁူႉၸွမ်း ႁူႉၸွမ်း သေလႄႈ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ။ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇၼႆႉ မိူဝ်ႈၵႆႈၵၢင်ၼႂ်ၵေႃႈ ၸဝ်ႈလႆႈသပ်းလႅင်းလီၵႂႃႇ မိူဝ်ႈၽွင်းၼင်ႈၽႃႇဝၼႃႇယူႇၼၼ်ႉ ၼွင်ႉဢၢၼ်ႇလိၵ်ႈသွၼ်ထမ်း ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ဢၼ်ၼႆႉပဵၼ်ပရိယတ်ႉတိသႃႇသၼႃႇ။ လွင်ႈၵျၢင်ႉၵမ်ၵၢၼ်တြႃးဝိပသ်သၼႃႇၼႆႉ လႄႈသမ်ႉပဵၼ်ပတိပတ်ႉတိသႃႇသၼႃႇ။ ပတိဝေႇထသႃႇသၼႃႇ ဢၼ်ဝႃႈၼၼ်ႉ ၵေႃႉလႂ်ၵေႃႈ မၼ်းမီးၺၢၼ်ႇၸူၵ်းၽွၵ်ႈႁူႉႁၼ်ထိုင် တီႈၼႂ်းမၵ်ႉၽူဝ်ႇၵႂႃႇၼၼ်ႉၼႃႇ။ ပေႃးၼႆ ဢၼ်ၼၼ်ႉၶဝ်ႈႁွတ်ႈထိုင်တီႈပတိဝေႇထသႃႇသၼႃႇ။ ၶေႃႈၵႂၢမ်းပတိဝေႇထၼႆႉ လွင်ႈမၼ်းတႄႉ မၼ်းၸူၵ်းၽွၵ်ႈသေလႄႈႁူႉၼၼ်ႉ ဢၼ်ၼၼ်ႉ ဢထိပ်ႉပႄႇမၼ်း ပတိဝေႇထၼႆႉ။ ၵွႆးၼႃႇ မၢင်တီႈၼၼ်ႉ သမ်ႉယင်းႁၼ်ယူႇဝႃႈ သၽႃႇဝလၵ်ႉၶၼႃႇပတိဝေႇထ၊ သႃႇမၼ်ႇၺလၵ်ႉၶၼႃႇပတိဝေႇထ၊ ပတိဝေႇထၺႃႇၼၼႆႉ ႁဵၼ်းဝႆႉတီႈၼႂ်းဢၽိထၢၼ်ႇၼၼ်ႉ ပေႃးၼႆ တေၵႂႃႇႁၼ်ၶေႃႈၵႂၢမ်းၸိူဝ်းၼႆႉ။ သၽႃႇဝလၵ်ႉၶၼႃႇပတိဝေႇထ ဢၼ်ဝႃႈၼႆႉ ဢၼ်ၺၢၼ်ႇဢဝ်ၸူၵ်းၽွၵ်ႈသေလႄႈ ႁူႉႁၼ်ထိုင်လွင်ႈမၼ်းပဵၼ် မၼ်းမီးမၢၼ်ႇမႅၼ်ႈၸႂ်ၸႂ်ၼၼ်ႉၼႃႇ။ တီႈၼႂ်းတူဝ်ၼႂ်းၸႂ် မၼ်းမီးသင် ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ရုပ်ႈတြႃး ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ သၽႃႇဝႁင်းၽႂ်ႁင်းမၼ်း မၼ်းမီးယူႇၼမ်ႉၵတ်ႉႁင်းၽႂ်ႁင်းမၼ်းဢေႃႈ။ ထၢတ်ႈလိၼ်ၼႆႉၵေႃႈ မၼ်းၵေႃႈမီးသၽေႃးၶွင်မၼ်း လၵ်ႉၶၼႃႇၶွင်မၼ်း မၼ်းဢူၼ်ႈၼႄၵႅၼ်ႇၼႄ ထၢတ်ႈၼမ်ႉဢိုပ်ႇဢၢပ်ႇ ၵေႃႇၵုမ်းၵၼ် ဢၼ်တေႁူႉ ႁူႉလႆႈတီႈတၢင်းၸႂ် မၼ်းဢူၼ်ႈဢွၼ်ႇၼႃႇ ထၢတ်ႈၼမ်ႉ။ ထၢတ်ႈၾႆးမၼ်းယဵၼ်ၼႄ ႁွၼ်ႉၼႄ လၵ်ႉၶၼႃႇၶွင်မၼ်း တင်းႁင်းမၼ်း။ ထၢတ်ႈလူမ်းသမ်ႉ ၼိုင်ယုၵ်းယုၵ်းယၵ်းယၵ်း မၼ်းၵမ်ႉထိပ်ႇတွင်ႉၸိူဝ်းၼႆႉ ထၢတ်ႈလူမ်း။ ဝေႇတၼႃႇၼႆႉၵေႃႈ မၼ်းမီးသၽေႃး မၼ်းလၵ်ႉၶၼႃႇၶွင်မၼ်း ၸၢင်ႈပေႃးဢိူမ်ႈၸၢင်ႇ။ သၺ်ႇၺႃႇၼႆႉၵေႃႈ မၼ်းမီးလၵ်ႉၶၼႃႇၶွင်မၼ်း ၸၢင်ႈပေႃးမၢႆတွင်း။ သင်ႇၶႃႇရၼႆႉၵေႃႈ မီးသၽေႃး ပေႃးတိုၵ်းသူၼ်း ၵႂႃႇလႄႈ ႁဵတ်းလႄႈ ဢဝ်လႄႈ ပႆလႄႈ ၸိူဝ်းၼႆႉပဵၼ်သင်ႇၶႃႇရသၽေႃးတြႃးမူတ်း။ ဝိၺိၺ်ႇ ဢၼ်ဝႃႈၼၼ်ႉၼႆႉၵေႃႈ ၸၢင်ႈပေႃးႁူႉၸွမ်း ဢႃႇရုင်ႇမၼ်း။ ပေႃးဝႃႈ ၺၢၼ်ႇႁဝ်းၸူၵ်းၽွၵ်ႈသေလႄႈ ႁူႉႁၼ်ထိုင် သၽႃႇဝလၵ်ႉၶၼႃႇ ႁဝ်းမေႃမႅင်ႇၽႄလႆႈ ဢၼ်လႂ်ဢၼ်ၼၼ်ႉ ပေႃးၼႆ ဢၼ်ၼႆႉႁွင်ႉၸိုဝ်ႈဝႃႈ သၽႃႇဝလၵ်ႉၶၼႃႇပတိဝေႇထၼႆဢေႃႈ။ ဢၼ်ၼႆႉႁၼ်ယူႇတီႈၼႂ်းဢၽိထၢၼ်ႇၼႃႇ။ တီႈၼႂ်းၶၼ်ႇထႃႇႁႃႈၵွင်လူင်ၼႆႉ ဢၼ်လႂ်ဢၼ်ၼၼ်ႉၼႃႇ ႁင်းမၼ်းတင်းႁင်းမၼ်း။ မိူၼ်ၼင်ႇလေႃးၽၼႆႉၵေႃႈ မၼ်းမီးသၽႃႇဝၶွင်မၼ်းတင်းႁင်းမၼ်း လၵ်ႉၶၼႃႇၶွင်မၼ်း မၼ်းမေႃၶႂ်ႈလႆႈ တေႃးသၼႆႉၵေႃႈ ပဵၼ်သၽႃႇဝလၵ်ႉၶၼႃႇၶွင်မၼ်း ၸၢင်ႈမေႃႁၢႆႉၸႅမ်ႈ၊ မေႃးႁၼႆႉၵေႃႈ မေႃတိုမ်ႇတၼ်း ဢၼ်လႂ်ဢၼ်ၼၼ်ႉ ဢၼ်လႂ်ဢၼ်ၼၼ်ႉ ဢၼ်ႁဝ်းမေႃမႅင်ႇၽႄလႆႈ ပေႃးၼႆ မႅင်ႇၽႄလႆႈ ရုပ်ႈၼၢမ်ႇ ၶၼ်ႇထႃႇ ဢႃႇယတၼႃႇ ထၢတ်ႈၸႂ် မႅင်ႇၽႄလႆႈ ပဵၼ်ဢၼ်ပဵၼ်ဢၼ်ၵႂႃႇ ပေႃးၼႆ ဢၼ်ၼႆႉၵေႃႈ ႁွင်ႉၸိုဝ်ႈဝႃႈ ပတိဝေႇထ မဵဝ်းၼိုင်ႈယူႇ။ တၢင်းႁူႉၼႆႉ မၼ်းၸူၵ်းၽွၵ်ႈသေလႄႈ ႁူႉႁၼ်ထိုင်လႆႈ သၽႃႇဝ ဢၼ်လႂ်ဢၼ်ၼၼ်ႉ ဢၼ်ၼႆႉ ႁွင်ႉၸိုဝ်ႈဝႃႈ သၽႃႇဝလၵ်ႉၶၼႃႇ ပတိဝေႇထ ဝႃႈၼႆ။ တီႈၼႂ်းဢၽိထၢၼ်ႇၼႆႉ ဝႃႈဝႆႉ။ သမ်ႉမီး သႃႇမၼ်ႇၺလၵ်ႉၶၼႃႇ ပတိဝေႇထ ဢၼ်ဝႃႈၼႆႉ သႃႇမၼ်ႇၺလၵ်ႉၶၼႃႇၼႆႉ မၼ်းပဵၼ်ၸိူင်ႉႁိုဝ်။ တီႈၼႂ်းၶၼ်ႇထႃႇႁႃႈၵွင်ၼႆႉ ဢီႈသင် ဢီႈသင်ပေႃႇမႃးၵေႃႈ မၼ်းမီးသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ မိူၼ်ၵၼ်မူတ်းမူတ်းဢၼ်ၼႆႉ။ ပေႃးဝႃႈႁဝ်းယွမ်းႁပ်ႉလႆႈၼႆၵေႃႈ ၺၢၼ်ႇႁဝ်းၸူၵ်းၽွၵ်ႈသေလႄႈ ႁူႉႁၼ်ထိုင်လွင်ႈမၼ်းပဵၼ်မၼ်းယူႇသေလႄႈ ယွမ်းႁပ်ႉလႆႈလီလီငၢမ်းငၢမ်း ပေႃးၼႆ ဢၼ်ၼႆႉ ႁွင်ႉၸိုဝ်ႈဝႃႈ သႃႇမၼ်ႇၺလၵ်ႉၶၼႃႇ ပတိဝေႇထ။ ပေႃးၶႂ်ႈႁၼ်တီႈၵႂၢင်ႈၵေႃႈ တူၺ်းဢဝ်တီႈၼႂ်းဢၽိထၢၼ်ႇၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၸဝ်ႈမွၵ်ႇဝႃႈ ဢဝ်မိုဝ်းႁဝ်းမႃးယိပ်းတီႈ သဵၼ်ႈလိူတ်ႈၶျိပ်ႉပၸွၼ်ႁဝ်းၼၼ်ႉၼႃႇ၊ ယိပ်းႁႂ်ႈတူၺ်းၸွမ်းၵႂႃႇၼႃႇ၊ ႁႂ်ႈႁၼ်ၸွမ်းၼႆႉၼႃႇ။ ယွတ်ႇ တြွၵ်ႉ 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 ႁႂ်ႈမီးသတိ ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်။ သၽႃႇဝတြႃး တီႈတူဝ်ၽုတ်းပေႃႇမႃးၼႆႉၵေႃႈ မီးသၽေႃးပဵၼ်ၼႆ လူႉႁႂ်ႈပဵၼ် ဢၼိၵ်ႉၸ တုၵ်ႉၶ ဢၼတ်ႉတ။ သၽႃႇဝတြႃး ဢၼ်မၼ်းၽုတ်းပေႃႇမႃးတီႈၸႂ်ၼႆႉၵေႃႈ မီးသၽေႃးပဵၼ်ၼႆ လူႉႁႂ်ႈပဵၼ် ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢီႈသင် ဢီႈသင်ပေႃႇမႃးတီႈတူဝ်ႁဝ်း ၸႂ်ႁဝ်းၼႆႉၵေႃႈ မီးသၽေႃးပဵၼ်ၼႆ လူႉႁႂ်ႈပဵၼ် ဢၼိၵ်ႉၸ တုၵ်ႉၶ ဢၼတ်ႉတ မူတ်းမူတ်းဢႃႈ။ ၺၢၼ်ႇႁဝ်းၸူၵ်းၽွၵ်ႈ ႁူႉႁၼ်ထိုင်လႆႈ ၸႅင်ႈလႅင်းလီ တီႈဢူၵ်းတီႈၸႂ်ႁဝ်း ပေႃးၼႆ ဢၼ်ၼႆႉ ႁွင်ႉၸိုဝ်ႈဝႃႈ သႃႇမၼ်ႇၺလၵ်ႉၶၼႃႇ ပတိဝေႇထၼႆႉ။ သမ်ႉမီးထႅင်ႈၶေႃႈၼိုင်ႈၵွၼ်ႇ ပတိဝေႇထၺႃႇၼ။ ဢၼ်ပဵၼ်ပတိဝေႇထၺႃႇၼၼႆႉတႄႉ ၺၢၼ်ႇၼႆႉ ၸူၵ်းၽွၵ်ႈသေလႄႈ ႁူႉႁၼ်ထိုင်တီႈၼႂ်းသၸ်ႉၸႃႇသီႇပိူင်ၼၼ်ႉ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ။ ၽြႃးပဵၼ်ၸဝ်ႈသွၼ်ဢီႈသင် သွၼ်ႁႂ်ႈႁူႉၸၵ်းတုၵ်ႉၶ တီႈၼႂ်းတုၵ်ႉၶသၸ်ႉၸႃႇၼၼ်ႉ ၶၼ်ႇထႃႇႁႃႈၵွင်ၼၼ်ႉၼႆႉ မၼ်းပဵၼ်တုၵ်ႉၶ တုမ်ႇ ပဵၼ်တုမ်ႇတုၵ်ႉၶလူင်တင်းပိုၼ်း။ ၸဵမ်မိူဝ်ႈမိူင်းလႅင်းမႃးၼႆႉၵေႃႈ ႁဝ်းပေႃးလူဝ်ႇလႆႈႁဵတ်းၶႃႈမၼ်းၼႃႇ။ ၸဵမ်မိူဝ်ႈမႃးတင်ႈတႄႇပတိသၼ်ႇထေႇၼႆႉ ၸႃႇတိပိတုၵ်ႉၶၼႆႉ ပေႃးဝႃႈမႃးၵမ်းလဵဝ်ၼႆႉ ၸႃႇတိပိတုၵ်ႉၶ ၸရႃႇပိတုၵ်ႉၶ ပျႃႇထိပိတုၵ်ႉၶေႃး မရၼမ်ႇပိတုၵ်ႉၶမ်ႇ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး ပိယေႇႁိ ဝိပယေႃးၵေႃး တုၵ်ႉၶေႃး ယမ် ပိတ်ႉသမ်ႇ ၼ လပတိ တမ်ႇပိတုၵ်ႉၶမ်ႇ သင်ႇၶိတ်ႉတေၼ ပၼ်ႇၸုပႃႇတႃႇၼၵ်ႉၶၼႃႇ ပိတုၵ်ႉၶႃႇ ၼႆ။ ၸဵမ်မိူဝ်ႈၵိူတ်ႇမႃးၼေႃႈ ပဵၼ်တုမ်ႇတုၵ်ႉၶလူင်တင်းပိုၵ်း၊ ထဝ်ႈၼႆႉၵေႃႈ ပဵၼ်တုၵ်ႉၶ၊ ပဵၼ်ယေႃးၵႃႇတၢင်းပဵၼ်မႃး မိပ်ႇငႅၼ်းသေၼႆႉၵေႃႈ ပဵၼ်တုၵ်ႉၶ၊ တၢႆၼႆႉၵေႃႈ ပဵၼ်တုၵ်ႉၶ၊ ယူႇသဝ်းၸွမ်းၵူၼ်း ဢၼ်ႁဝ်းဢမ်ႇၸိၵ်း ဢမ်ႇလူဝ်ႇ ဢမ်ႇႁၵ်ႉပႅင်းၼႆႉၵေႃႈ ပဵၼ်တုၵ်ႉၶ။ ၵွၼ်ႇႁဝ်းႁၵ်ႉႁဝ်းပႅင်းၼႆႉ မၼ်းၽၢတ်ႇလိပ်းလႄႈသင် ၽၢတ်ႇတၢႆလႄႈသင်ၼႆႉၵေႃႈ ပဵၼ်တုၵ်ႉၶ။ ႁဝ်းမုင်ႈမွင်းယွၼ်းသူးဢၼ်လႂ် ဢမ်ႇလႆႈ ၼၼ်ႉၵေႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈတုၵ်ႉၶမၼ်း ၼမ်ၼႃႇ ၼမ်ၼႃႇ မဵဝ်းၼိုင်ႈယဝ်ႉမဵဝ်းၼိုင်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ဝႃႈတူၺ်း ႁူဝ်ႁုပ်ႈမၼ်းၵေႃႈ ၵမ်းၼႆႉ ၶၼ်ႇထႃႇႁႃႈၵွင်ၼႆႉ ပဵၼ်တုမ်ႇ ပဵၼ်တုၵ်ႉၶၼႆ ၽြႃးပဵၼ်ၸဝ်ႈႁေႃးဝႃႈ ႁႂ်ႈႁဝ်းႁူႉၸၵ်းတုၵ်ႉၶၼႆႉ။ ၼႃႈၵၢၼ်ၵိတ်ႉသႃႇမၼ်း ႁႂ်ႈႁဝ်းႁူႉၸၵ်းသင် တီႈၼႂ်းၶၼ်ႇထႃႇႁႃႈၵွင် မၼ်းပဵၼ်သၽေႃးပဵၼ်တုၵ်ႉၶၼႆႉ ႁႂ်ႈႁဝ်းမီးၺၢၼ်ႇသေလႄႈ ႁူႉၸၵ်း တုၵ်ႉၶသၸ်ႉၸႃႇ ပရိၺေႇယ ႁဝ်းလူဝ်ႇ ႁႂ်ႈႁဝ်းႁူႉၸၵ်းလီလီ။ ၵႂၢမ်းသွၼ်ၽြႃးပဵၼ်ၸဝ်ႈလီဢၢမ်း ၼိုင်ႈ ႁဝ်းႁၼ်ၶၼ်ႇထႃႇတုၵ်ႉၶ၊ ၼိုင်ႈ ၸႂ်သမ်ႉတေမီးလွင်ႈတၢင်းသုၶၶတ်းယဵၼ် သမ်ႉတေငိမ်းယဵၼ်ၼႃႇ၊ လီဢၢမ်းတႄႉတႄႉ လီဢၢမ်းတႄႉတႄႉ။ တူၺ်းလေႃႇ ယၢမ်းမိူဝ်ႈလဵဝ် ၺၢၼ်ႇတူၺ်းၸွမ်း မၼ်းတွတ်ႇ တြွၵ်ႉ တြွၵ်ႉ တြွၵ်ႉၼႆႉ မၼ်းၶဝ်ႈလိုၵ်ႉၵႂႃႇတိၵ်းတိၵ်း။ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း ၸိုမ်းလူင်းၶဝ်ႈပႅတ်ႈၵႂႃႇ။ ဢၼ်ၼႆႉပဵၼ်တုမ်တုၵ်ႉၶလူင်တင်းပိုၵ်းၼႆႉ ႁူႉၸွမ်း ႁူႉၸွမ်း။ ၵမ်းၼႆႉ ၸႂ်ၽူင်ႉပိဝ်ဢွၵ်ႇၵႂႃႇ ၼႆၵေႃႈ ၵႂႃႇႁူႉၸွမ်းၸႂ်ၽူင်ႉပိဝ် ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ် ဢီႈသင် ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်ၼႆ လူႉဝႆႉ ႁူႉၸွမ်းၼႆ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ။ ၼႆႉ ၸႂ်ၶွင်ႁဝ်းၼႆႉ ပေႃးႁဝ်းၽႄႈတိူၼ်း ၽႄႈတိူၼ်းၼမ်မႃးၼႆႉ ပုၼ်ႈတႃႇသင် ပုၼ်ႈတႃႇဢွၵ်ႇပူၼ်ႉမုၼ်ႉလွတ်ႈဢႃႈ။ ၵပ်းၵိၼ်းၶိၼ်ၸႂ် ၵပ်းၵိၼ်းၶၢၼ်ၸႂ် ၵပ်းတိပ်ႇႁိပ်ႇၸႂ် ၸိူဝ်းၼႆႉ ပေႃးဝႃႈႁဝ်းႁၼ်ပဵၼ်လူႉပူၼ်ႉၼႆ မၼ်းမိူၼ်ပဵၼ်ၶျွင်ႈႁူၼ်တၢင်း မၼ်းဢွၵ်ႇလွတ်ႈၵႂႃႇ ပဵၼ်ၵႅပ်ႉပဵၼ်ၵမ်း ပဵၼ်ၵႅပ်ႉပဵၼ်ၵမ်း။ တီႈတုၵ်ႉၶသၸ်ႉၸႃႇၼႆႉ ၺၢၼ်ႇႁဝ်းလူဝ်ႇႁႂ်ႈႁူႉၸၵ်းႁၼ်ထိုင်လီလီ။ တီႈသမုတယသၸ်ႉၸႃႇၼႆႉသမ်ႉ ၺၢၼ်ႇႁဝ်းလူဝ်ႇပၢၵ်ႈပႅတ်ႈမၼ်းၼႆႉ။ တီႈၼိရေႃးထသၸ်ႉၸႃႇၼႆႉ ၺၢၼ်ႇႁဝ်းလူဝ်ႇႁႂ်ႈပေႃးႁၼ် သိုင်ႈၼႃႈတေႃႇတႃ။ တီႈမၵ်ႉၵသၸ်ႉၸႃႇၼႆႉ ၼႃႈၵၢၼ်ႁဝ်းလူဝ်ႇၽႄႈတိူၼ်းႁႂ်ႈဝၼ်းၼမ် မႃးတိၵ်းတိၵ်းဢႃႈ။ လွင်ႈၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ ၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉၼမ်ၵႃႈႁိုဝ်ၵေႃႈ ၸႂ်သမ်ႉတေလႆႈၵပ်းယိူတ်ႈမိူဝ်ႈၶၼ်ၼၼ်ႉ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ လီဢၢမ်းတႄႉတႄႉ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း။ ၸႂ်ၶွင်ႁဝ်းၼႆႉ ႁႂ်ႈမၼ်းမီးသတိ ႁူႉၸွမ်း ႁူႉၸွမ်း။ မၢင်ၵမ်း ၸႂ်ၵိလေႇသႃႇပေႃႇမႃးၼႆၵေႃႈ ႁူႉၸွမ်းၽၢႆႇလင်မၼ်းၵႂႃႇၵမ်းလဵဝ်။ ၸႂ်ၶွင်ႁဝ်းၼႆႉ ၶၼလဵဝ်ၼႆႉ မၼ်းတေမႃးပေႃႇၸွမ်းသွင်ဢၼ်ၼႆႉ မၼ်းဢမ်ႇလႆႈ။ ဢၼ်ၼိုင်ႈပဵၼ်မႃးယဝ်ႉ မၼ်းလူႉၵႂႃႇ၊ ဢၼ်ၼိုင်ႈၺၢၼ်ႇမႃးၸွမ်းႁူႉဢၼ်ၽၢႆႇလင်မၼ်းၼႆႉ သတိပၺ်ႇၺႃႇၶွင်ႁဝ်း မႃးႁူႉၸွမ်း ၸႂ်ၵိလေႇသႃႇ လွင်ႈၸၢင်ႈမေႃႁဵတ်းႁႂ်ႈၸႂ်ၵဝ်သဝ်ႈဝဝ်းမွင် ၸၢင်ႈမေႃႁဵတ်းႁႂ်ႈၸႂ်လိူတ်ႇလိူတ်ႇမႆႈမႆႈ ၸိူဝ်းၼႆႉ ပေႃးမၼ်းပေႃႇမႃးၼႆ မိူဝ်ႈယၢမ်းမၼ်း ၸႂ်ၵိလေႇသႃႇမၼ်းပေႃႇယူႇၼၼ်ႉ သတိပၺ်ႇၺႃႇမၼ်းပႆႇပႃးဢွၵ်ႇလႆႈၼႆ။ ပေႃးၵိလေႇသႃႇမၼ်းပေႃႇယဝ်ႉပေႃႇထႅင်ႈ ပေႃႇယဝ်ႉပေႃႇထႅင်ႈ မိူဝ်ႈယၢမ်းမၼ်းယုတ်းၵႂႃႇၵမ်းၼိုင်ႈၼၼ်ႉ ၺၢၼ်ႇႁဝ်းၶဝ်ႈၸိမ်ၸႅၼ်ႇ ၶဝ်လႆႈႁၼ်မၼ်းပဵၼ်ယူႇၵမ်း။ မိူဝ်ႈယၢမ်းၸႂ်ၽူင်ႉပိဝ်ယူႇၼၼ်ႉ လၵ်းငၢႆႈငၢႆႈ။ မိူဝ်ႈယၢမ်းၸႂ်ၽူင်ႉပိဝ်ၼၼ်ႉ ၺၢၼ်ႇႁဝ်းမၼ်းပႆႇပႃးပေႃႇလႆႈၼႆ။ ၵေႃႈမိူဝ်ႈၺၢၼ်ႇႁဝ်းပေႃႇမႃးၼႆ ၸႂ်ၽူင်ႉပိဝ်မၼ်းပေႃးမွတ်ႇယဵၼ်ၵႂႃႇလူးၼၼ်ႉ။ ႁူႉၸွမ်းၸႂ်ၽူင်ႉပိဝ် ႁူႉၸွမ်းၸႂ်ၵိလေႇသႃႇ။ ၵူၼ်းၵေႃႉလႂ် မၼ်းမီးသတိ ၺၢၼ်ႇပၺ်ႇၺႃႇ မီးလွင်ႈလၵ်းလႅမ်သႅင်ၵၢၼ် မၼ်းတေႁူႉၸၵ်းၵိလေႇသႃႇ ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၼမ်ၼႃႇ။ ၵူၼ်းၵေႃႉလႂ် မၼ်းယင်းတိုၵ်ႉၼူၵ်ႇၼႃ တိုဝ်ႉတိုၼ်တၼ် မိုတ်ႈမွတ်ႇလပ်းသိင်ႇယူႇၼၼ်ႉ မၼ်းဢမ်ႇႁၼ်ၵိလေႇသႃႇတူဝ်ၸဝ်ႈၵဝ်ႇ မၼ်းၵေႃႈႁၼ်ၵိလေႇသႃႇပိူၼ်ႈၵူၺ်းဢေႃႈ။ ၵွပ်ႈၼႆ ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းမႃးၽိုၵ်းသင် မႃးၽိုၵ်းႁႂ်ႈပေႃးႁူႉၸၵ်းတီႈတူဝ် ႁူႉၸၵ်းတီႈၸႂ်ႁဝ်း။ တီႈတူဝ်ႁဝ်း တီႈၸႂ်ႁဝ်း မၼ်းမီးသၽေႃးဢီႈသင်၊ မၼ်းမီးသၽေႃးလွင်ႈမၼ်းပဵၼ်မၼ်းလူး။ တီႈၼႂ်းတူဝ်ၼႂ်းၸႂ် ဢီႈသင် ဢီႈသင် ပေႃးမီးသၽေႃးပဵၼ်တင်းလုၵူၺ်း။ ၽြႃးပဵၼ်ၸဝ်ႈၼႆႉ သွၼ်ႁဝ်းသင်၊ သွၼ်ႁဝ်းႁူႉၸၵ်းတုၵ်ႉၶ။ ပေႃးႁူႉၸၵ်းတုၵ်ႉၶၼႆၵေႃႈ မၼ်းတေပူၼ်ႉ ၼႂ်းၸႂ်ၶႂ်ႈပူၼ်ႉဢွၵ်ႇလွတ်ႈမၼ်းၼႆၵမ်းၼႆႉ။ ပေႃးႁူႉၸၵ်းတုၵ်ႉၶၼမ်ၼမ်မႃးၼႆ ဢေႃႈ ၼႂ်းလေႃးၵလူင်ၼႆႉ ပဵၼ်ၸိူင်ႉၼႆၵူၺ်းၼေႃႈ။ ၸႂ်ၶႂ်ႈဢွၵ်ႇလွတ်ႈမၼ်းမႃး။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ပေႃးတူၺ်းၵႂႃႇ တူၺ်းၵႂႃႇတိၵ်းတိၵ်း ပေႃးဝႃႈၵေႃႈ ၺၢၼ်ႇၼႃႇ မၼ်းတေၵီႈမႃးတိၵ်းတိၵ်းၼႆႉ။ တီႈၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ မၼ်းမီးသင် ၶေႃႈၵႂၢမ်းတီႈၼႂ်းၼိရေႃးထၼၼ်ႉ မၼ်းမီးယူႇ။ ၸႃႇၵေႃး ပတိၼိတ်ႉသၵေႃး မုတ်ႉတိ ဢၼႃႇလယေႃး ၼႆ ၶေႃႈၵႂၢမ်းမၼ်းမီးယူႇတီႈၼႂ်း ထမ်ႇမၸၵ်ႉၵပဝတ်ႉတၼ ပဝတ်ႉတၼသုတ်ႈၼၼ်ႉ ၸႃႇၵေႃႈ လွင်ႈၸုၼ်ႉပွႆႇဝၢင်းပႅတ်ႈၼႆႉ ၸႃႇၵေႃႈ ပတိၼိၵ်ႉသၵေႃႈ မုတ်ႉတိ ဢၼႃႇလယေႃး ၼႆႉ ၸႃႇၵေႃႈၼၼ်ႉ မၼ်းၸႃႇၵၼႃႇ လွင်ႈမၼ်းၸုၼ်ႉဢွၵ်ႇမႃး ပွႆႇပႅတ်ႈ ပွႆႇပႅတ်ႈ ပွႆႇပႅတ်ႈၼၼ်ႉၼႃႇ လွင်ႈၸုၼ်ႉဢွၵ်ႇပွႆႇပႅတ်ႈၼၼ်ႉၼႃႇ။ ပတိၼိၵ်ႉသၵၼႆႉသင် ၼႆႉၵေႃႈပဵၼ်ၸုၼ်ႉပႅတ်ႈၵၼ်ၵေႃႈ မၼ်းၵေႃႈ ၸင်ႇဝႃႈၸုၼ်ႉပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈၼႃႇ ပဵၼ်ဝိပသ်သၼႃႇၺၢၼ်ႇၼႆႉ မႄႈပဵၼ်မၵ်ႉၺၢၼ်ႇၼႃႇ။ လွင်ႈဢဝ်ဝိပသ်သၼႃႇၺၢၼ်ႇၼႆႉ ပွႆႇပႅတ်ႈၶၼ်ႇထႃႇ ပွႆႇပႅတ်ႈၵိလေႇသႃႇ ၸႂ်ၶွင်ႁဝ်းၼႆႉ ၺၢၼ်ႇၶွင်ႁဝ်း မၼ်းတေၵွမ်ႉၸူး ၵိုင်ႇၸူးၵႂႃႇတၢင်းတီႈၼိပ်ႉပၢၼ်ႇၼၼ်ႉ ၵတ်းယဵၼ်ၼၼ်ႉတိၵ်းတိၵ်း။ တီႈပတိၼိၵ်ႉသၵၼႆႉ မၼ်းမီးယူႇသွင်ၶေႃႈ။ ပရိၸႃႇၵ ပတိၼိၵ်ႉသၵ ၸဵမ်တင်းၶိုၼ်း ပၵ်ႉၶၼ်ႇတၼ ပတိၼိၵ်ႉသၵၼႆႉ မီးသွင်ၶေႃႈ။ ပေႃးဝႃႈႁဝ်းတူၺ်း ႁၼ်ပဵၼ်လူႉ ပဵၼ်လူႉ ပဵၼ်လူႉ ၼမ်မႃးတိၵ်းတိၵ်းၵေႃႈ ပေႃးဝႃႈၵေႃႈ ၼႆႉ တီႈၼႆႈ ၺၢၼ်ႇဢၼ်ၶၼ်ႇထႃႇပဵၼ်လူႉၼႆႉ သုတ်းပႅတ်ႈၵႂႃႇ။ ပေႃးၺၢၼ်ႇၶၼ်ႇထႃႇပဵၼ်လူႉၼႆႉ မၼ်းသုတ်းပႅတ်ႈၵႂႃႇ ပေႃးဝႃႈၵေႃႈ မၼ်းတႅပ်းပႅတ်ႈဢႃႈ ၵိလေႇသႃႇ ထိုင်ငဝ်ႈႁၢၵ်ႈမၼ်းၵႂႃႇ သမုတ်ႉၸေႇတပႁၢၼ်ႇ ၵိလေႇသႃႇမၼ်းပွႆႇ ၸုၼ်ႉပႅတ်ႈ ပွႆႇဝၢင်းပႅတ်ႈလႆႈ ထိုင်ၸဵမ်ငဝ်ႈႁၢၵ်ႈမၼ်းၼႃႇ။ ၵမ်းၼႆႉမၼ်း ၵွမ်ႉၸူးဢႃႇယုင်ႇၼႆႉ ၼႅၼ်ႈၶဝ်ႈၸူးတီႈၼိူဝ်ဢႃႇယုင်ႇ တီႈၼိပ်ႉပၢၼ်ႇၼၼ်ႉၼႃႇ။ ၵွပ်ႈၼႆ တီႈၼႂ်းပတိၼိၵ်ႉသၵေႃးၼၼ်ႉ မၼ်းၼႄဝႆႉသွင်ၶေႃႈ။ ပရိၸႃႇၵ ပတိၼိၵ်ႉသၵ ၸဵမ်လႄႈ ပၵ်ႉၶၼ်ႇတၼ ပတိၼိၵ်ႉသၵၼႆႉ မၼ်းမီးယူႇသွင်ၶေႃႈ။ ဢထိၵပိူင်လူင်မၼ်းၼႆႉ လၢတ်ႈငၢႆႈငၢႆႈ ႁႂ်ႈပွင်ႇၸႂ်တီႈပဵၼ်လူႉၼႆႉၵူၺ်းလႄႈ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း ဢီႈသင် ဢီႈသင်ပေႃႇမႃး မီးသၽေႃးပဵၼ်ႁႂ်ႈလူႉဝႆႉ။ မၢင်ၵမ်းၶူမ်းမႃး လိတ်းလိတ်းလွတ်းလွတ်း ပေႃႇမႃးၵေႃႈ ပဵၼ်ႁႂ်ႈလူႉဝႆႉ။ မၢင်ၵမ်းမၼ်းတွတ်ႇတဵၼ်ႈမႃး တိုၵ်ႉတိုၵ်ႉတိုၵ်ႉၵေႃႈ ပဵၼ်ႁႂ်ႈလူႉဝႆႉ။ မၢင်ၵမ်းၸႂ်လီပေႃႇမႃးၵေႃႈ ပဵၼ်ႁႂ်ႈလူႉဝႆႉ။ မၢင်ၵမ်းၸႂ်ႁၢႆႉပေႃႇမႃးၵေႃႈ ပဵၼ်ႁႂ်ႈလူႉဝႆႉ။ သၼ်ႇၽိၼ်းၽိၼ်းၽွၼ်းၽွၼ်း ပေႃႇမႃးၵေႃႈ ပဵၼ်ႁႂ်ႈလူႉဝႆႉ။ ႁႂ်ႈမီးသတိလႄႈ ပၺ်ႇၺႃႇ ႁူႉၸွမ်းမၼ်း။ ႁဝ်းလူဝ်ႇမေႃၽႄတိူၼ်းဢီႈသင် ဢၼ်ႁဝ်းလူဝ်ႇမေႃၽႄတိူၼ်းၼႆႉ တီႈၼႂ်း ပေႃးထိပၵ်ႉၶိယ 37 ပိူင်ၼၼ်ႉၼႃႇ သတိပထၢၼ်ႇသီႇပိူင်ဝႃႈ သမမပထၢၼ်ႇသီႇပိူင်ဝႃႈ ဢၼ်ပဵၼ်သတိပထၢၼ်ႇသီႇပိူင်ၼၼ်ႉ ႁႂ်ႈႁဝ်းမီးသတိသေလႄႈ ႁူႉၸွမ်းတီႈတူဝ် ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ ႁူႉၸွမ်းဝေႇတၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ ႁူႉၸွမ်းတီႈၸႂ် ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ ႁူႉၸွမ်းတီႈသၽေႃးတြႃး ဢၼ်ပဵၼ်ၼီႇဝရၼတြႃး ၸၢဝ်းၶႃႈၸိူဝ်းၼၼ်ႉ လွင်ႈမၼ်းပဵၼ်မၼ်းလူႉၸိူဝ်းၼႆႉ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ ႁဝ်းမီးသတိႁူႉၸွမ်းတီႈတူဝ်ႁဝ်းၸႂ်ႁဝ်း ဢၼ်ၼႆႉပဵၼ်သတိပထၢၼ်ႇယူႇယဝ်ႉ။ ဢၼ်ပဵၼ်သမမပထၢၼ်ႇၼၼ်ႉ သမ်ႉပဵၼ်ဢၼ်လႂ်၊ ဢၼ်ဝႃႈမၼ်းပဵၼ်တူဝ်တြႃး မၼ်းပဵၼ်ဝီႇရိယ ၼႆႉ ႁဝ်းလူဝ်ႇၵႅတ်ႇၶႄပွင်ႉၵၼ်။ ဢၵုသူဝ်ႇတြႃးမဵဝ်းလႂ် မၼ်းပႆႇပႃးၵိူတ်ႇၼၼ်ႉ ႁဝ်းလူဝ်ႇမီးဝီႇရိယ ၵႆႉၶတ်းၸႂ် ၵႅတ်ႇၶႄ ယႃႇပေႁႂ်ႈမၼ်းၵိူတ်ႇၶိုၼ်ႈမႃး။ ပေႃးႁဝ်းမီးသတိတြႃးၼႆႉ ႁဝ်းတေမေႃၵႅတ်ႇၶႄ။ ၸင်ႇဝႃႈ ၵူၼ်းၵေႃႉလႂ် မၼ်းမီးဝိပသ်သၼႃႇၵုသူဝ်ႇၼႆႉ မၼ်းတေမီးလွင်ႈလၵ်းလႅမ်သႅမ်ၵႃႈ ၸိူဝ်းၼႆႉ မေႃၵႅတ်ႇၶႄၼႆႉ။ ၵူၼ်းၵေႃႉလႂ် မၼ်းမီးလွင်ႈလၵ်းလႅမ်သႅမ်ၵႃႈ ၵုသူဝ်ႇတီႈၼႆႈ မၼ်းမေႃၵႅတ်ႇၶႄ၊ ဢၼ်လႂ်ဢမ်ႇလီၼႆႉ မၼ်းတေမေႃၵႅတ်ႇၶႄမၼ်း။ ဢၵုသူဝ်ႇမဵဝ်းလႂ် မၼ်းပဵၼ်ၶိုၼ်ႈမႃးယူႇၼၼ်ႉၼႆ ၵမ်းၼႆႉ ပွႆႇပႅတ်ႈ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ။ ၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃးၼၼ်ႉ ၼႂ်းဢူၵ်းၼႂ်းၸႂ်ၶွင်ႁဝ်း မီးၸႂ်ပဵတ်း ၸႂ်ပွတ်း ၸႂ်ၼမ်တေႃးသၼၼ်ႉ ႁဝ်းလူဝ်ႇၽိုၵ်းပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ။ ပေႃးပေႃႇမႃးတီႈၼႂ်းၼိူဝ်ၸႂ်ၸဝ်ႈၵဝ်ႇၼႆႉ မၼ်းတုၵ်ႉၶၼႃႇ ၸႂ်ပဵတ်းၸႂ်ပွတ်းၼၼ်ႉ။ ဢၵုသူဝ်ႇဢၼ်ၼႆႉ မၼ်းၵႆႉၵႆႉပေႃႇတီႈၼႂ်းၼိူဝ်ၸႂ်ၸဝ်ႈၵဝ်ႇ ၽိုၵ်းပွႆႇဝၢင်းပႅတ်ႈ။ ပေႃးၽိုၵ်းပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ ဢိမ်ႇယဵၼ်ၼႃႇ။ ၵုသူဝ်ႇတြႃးမဵဝ်းလႂ် ယင်းမႃးပႆႇၵိူတ်ႇၶိုၼ်ႈ ႁဝ်းလူဝ်ႇၽိုၵ်းသၢင်ႈ ႁႂ်ႈမၼ်းၵိူတ်ႇၶိုၼ်ႈမႃးၼႆႉ မိူၼ်ၸိူင်ႉၼင်ႇ ႁဝ်းမႃးၼင်ႈႁဵတ်းၵၢၼ်တြႃးဝိပသ်သၼႃႇၼႆႉ လွင်ႈလွတ်ႈႁေႃး ဢိတိပိသေႃးလႄႈသင် လွင်ႈဢၼ်မိူဝ်ႈႁဝ်းမႃးယဵပ်ႉသဵၼ်ႈလိူတ်ႈ မၼ်းတွတ်ႇ တြွၵ်ႉ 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 ႁူႉၸွမ်းတူဝ်ပဵၼ်လူး ႁူႉၸွမ်းၸႂ်ပဵၼ်လူး ၸိူဝ်းၼႆႉ ဝိပသ်သၼႃႇၵုသူဝ်ႇ ဢၼ်ဝႃႈၵႃႈၽဝ်ႇပူၼ်ႉၼၼ်ႉ ၽၢႆႇလင်မႃး မၼ်းပေႃႇယူႇ ပေႃႇပဵၼ်ၶႅပ်းပဵၼ်ၵမ်း ဢမ်ႇထီႇ တင်ႈတႄႇၼႆႉၵႂႃႇ ပေႃးပၢင်တြႃးၼႆႉယဝ်ႉၵႂႃႇယဝ်ႉၼႆ ပေႃးထိုင်တီႈႁူဝ်ႁိူၼ်းယေးၵႂႃႇၼႆ ဢမ်ႇလႆႈသင် မိူဝ်ႈဢၼ်ဝႃႈပၢင်တြႃးမႃးၶဝ်ႈ 10 ဝၼ်းၼႆႉ ႁူႉၸၵ်း ၼမေႃးပုတ်ႉထႃႇယ ၸဵမ်တင်းၶိုၼ်း ပိုၼ်ႉၶွင်ႁဝ်း ယဵပ်ႉသဵၼ်ႈလိူတ်ႈ ၸိပ်းပၸွၼ်ႇ သဵၼ်ႈလိူတ်ႈမၼ်းတွတ်ႇတဵၼ်ႈၼၼ်ႉ တြိုၵ်ႉ တြိုၵ်ႉ ၽိုၵ်းၵႂႃႇတိၵ်းတိၵ်း ၽိုၵ်းၵႂႃႇတိၵ်းတိၵ်း လွင်ႈလၵ်းလႅမ်သႅမ်ၵႃႈမၼ်း ပေႃႇၶိုၼ်ႈမႃး ပေႃႇၶိုၼ်ႈမႃး ပေႃႇၶိုၼ်ႈမႃးတိၵ်းတိၵ်း။ ဢၼ်ၼၼ်ႉၼႃႇ ဝိပသ်သၼႃႇၵုသူဝ်ႇ လွင်ႈလၵ်းလႅမ်သႅမ်ၵႃႈမၼ်း ပေႃႇၶိုၼ်ႈမႃး ပေႃႇၶိုၼ်ႈမႃး ပေႃႇၶိုၼ်ႈမႃးတိၵ်းတိၵ်း။ ဢၼ်ၼႆႉႁွင်ႉၸိုဝ်ႈဝႃႈ ယူႇတီႈၼႂ်းသမပထၢၼ်ႇတြႃးသီႇပိူင်ၼၼ်ႉၼႃႇ။ ၶေႃႈမၢႆသီႇ ဢၼ်ပဵၼ်သမပထၢၼ်ႇတြႃးသီႇပိူင်ၼၼ်ႉ ၵုသူဝ်ႇတြႃးမဵဝ်းလႂ် ဢၼ်မၼ်းၵိူတ်ႇၶိုၼ်ႈမႃးယူႇယဝ်ႉ ႁဝ်းလူဝ်ႇမေႃႁၵ်ႉသႃမၼ်းဝႆႉ။ ၵေႃႈႁေႃးတြႃးတီႈလႂ်သေဝႃႈ ၸဝ်ႈၵေႃႈတိုၵ်ႉသူၼ်းၼႃႇ လွင်ႈလွတ်ႈႁေႃး ဢိတိပိသေႃးၼႆႉ ဢၼ်ႁဝ်းမႃးၶဝ်ႈၼႂ်းပၢင်တြႃးၼႆႉ ဢိတိပိသေႃး လႆႈၵႂႃႇ ယႃႇပေလိုမ်းၼႃႇ။ ပေႃးတေမိူဝ်းမႃး ၸဝ်ႈၵေႃႈၶိုၼ်းသင်ႇ သင်ႇထႅင်ႈၵေႃႈ သင်ႇၼႆၵေႃႈ ယႃႇပေလိုမ်းလွတ်ႈႁေႃး ဢိတိပိသေႃးၼႃႇ။ ၸိူဝ်းလႂ်ၶဝ်ႁၵ်ႉသႃဝႆႉလႆႈ တၢင်းႁူႉတၢင်းႁၼ်ၶဝ်ၵေႃႈ ၵီႈတိူဝ်းမႃး၊ လွင်ႈတၢင်းၵႃႉတၢင်းၶၢႆ ၼွၵ်ႈႁိူၼ်းယေးၵေႃႈ သႃႇၸႂ်လူမ်ၸႂ်မႃး ၵူႈမဵဝ်းမဵဝ်း ဢဝ်တြႃးၼႆႉမႃးပႂ်ႉပၼ်တူဝ်။ တီႈၼႂ်းပေႃးထိပၵ်ႉၶိယ 37 ပိူင် သတိပထၢၼ်ႇသီႇပိူင်ဝႃႈ သမပထၢၼ်ႇသီႇပိူင်ဝႃႈ သမ်ႉမီးထႅင်ႈ ဢိတ်ႉထိပၢတ်ႈသီႇပိူင် သၼ်ႇတႁေ ၵၢင်ၸႂ်ၶွင်ႁဝ်း ဢၼ်ႁဝ်းၶႂ်ႈလႆႈမၵ်ႉၽူဝ်ႇ လွင်ႈပဵင်းပေႃးၸႂ်ၶွင်ႁဝ်း ႁဝ်းမႃးပတိပတ်ႉတြႃး ႁႂ်ႈပေႃးပွင်ႇၸႂ်တြႃး ဢၼ်ၸႅတ်ႈဢၼ်မၢၼ်ႇၼၼ်ႉ လူဝ်ႇပဵၼ်ၸိၵ်းပဵၼ်ၸွမ်မၼ်းၼႃႇ၊ လူဝ်ႇပဵၼ်ဢထိပတိ၊ လူဝ်ႇပဵၼ်ဢိတ်ႉထိ ဢူႇၽုင်းမၼ်းထိင်းလႆႈ၊ လူဝ်ႇမီးဝီႇရိယ လူဝ်ႇမီးႁႅင်းၸႂ် လူဝ်ႇမီးပၺ်ႇၺႃႇ ႁူႉၸွမ်းလွင်ႈပဵၼ် လၢတ်ႈငၢႆႈငၢႆႈ တီႈဢိတ်ႉထိပၢတ်ႈသီႇပိူင်ၼႆႉၵေႃႈ ပေႃးၺၢၼ်ႇႁဝ်း သၼ်ႇတႃႇၵၢင်ၸႂ်ၶွင်ႁဝ်း ဢမ်ႇယေႃႈယွၼ်ႇမၼ်း ႁူႉၸွမ်းႁၼ်ၸွမ်းလွင်ႈမၼ်းပဵၼ်လူႉပဵၼ်လူႉ မၼ်းသွႆႈၸွမ်းမၼ်းၵႂႃႇမူတ်းဢႃႈ တင်းသီႇၶေႃႈၼၼ်ႉ ဢိတ်ႉထိပၢတ်ႈဢႃႈ။ ၼႆႉတီႈႁိမ်းဢိၼ်ႇတြေႇႁႃႈပိူင်ၼႆႉ ႁဝ်းလူဝ်ႇၽိုၵ်းၽႄႈတိူၼ်းၼမ်ၼမ် တီႈၼႆႈၵေႃႈ သတ်ႉထႃႇ လွင်ႈယုမ်ႇယမ်ၵၢမ်ႇလီၵၢမ်ႇၸႃႉၶွင်ႁဝ်း ဝီႇရိယ သတိ သမႃႇထိ ပၺ်ႇၺႃႇ မၢင်ပွၵ်ႈမၢင်လႂ် ႁဝ်းၼင်ႈၽႃႇဝၼႃႇယူႇၼၼ်ႉ ၵွပ်ႈပိူဝ်ႈဢိၼ်ႇတြေႇမၼ်းပႆႇပႃးၽဵင်ႇလီလႄႈ ႁဝ်းၽႅတ်ႈၵႂႃႇပဵၼ်ၵမ်းပဵၼ်ၵမ်း သမ်ႉႁၼ်ပဵၼ်လူႉယူႇ ၵူၺ်းၼႃႇ ႁႅင်းမၼ်းပႆႇပႃးယႂ်ႇ။ သင်ၸိူင်ႉဝႃႈ ဢိၼ်ႇတြေႇတင်းသီႇႁႃႈပိူင် မၼ်းၽဵင်ႇပဵင်းၵၼ်လီလီလူးလေႃႇ မိူဝ်ႈယၢမ်းမၼ်းၽႅတ်ႈၵႂႃႇၼၼ်ႉ မၼ်းၶဝ်ႈသူႇမၵ်ႉၽူဝ်ႇလႆႈၵႄႈၼၼ်ႉၼႃႇ။ ၵွပ်ႈၼႆ ႁဝ်းလူဝ်ႇသတူၺ်းတြႃးၵႂႃႇၵူၺ်းလႃႈ။ တီႈၼႂ်းဢိၼ်ႇတြေႇႁႃႈပိူင် ႁဝ်းလူဝ်ႇမေႃၵုမ်းထိင်းမၼ်းၼႃႇ ၽႄႈတိူၼ်းၵႂႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ ၼႆႉႁူႉၸွမ်း ႁူႉၸွမ်းတိၵ်းတိၵ်း ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ် ၸႂ်ၵိလေႇသႃႇ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ရႃႇၵ ၸႂ်မႃႇၼ ၸႂ်တိတ်ႉထိ ၸႂ်ဢိတ်ႉသႃႇ ဢလူဝ်း ၼမ်ၼႃႇ။ ၸႂ်ၵိလေႇသႃႇၸိူဝ်းၼၼ်ႉ မဵဝ်းၼိုင်ႈယဝ်ႉမဵဝ်းၼိုင်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈ မႃးပေႃႇယူႇတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၼႆႉ ၵွပ်ႈပိူဝ်ႈမၼ်းပေႃႇၼမ်ၼႃႇ ဢမ်ႇပေႉတေလႆႈလၢတ်ႈဢဝ်ၸိုဝ်ႈမၼ်းၼႃႇ။ ၸဝ်ႈသႂ်ႇၸိုဝ်ႈဝႃႈ ၸႂ်မလုပ်ႉတုပ်ႉတတ်းၼႆၵေႃႈ ၸႂ်ၵိလေႇသႃႇလူင်ၼႆႉ ၸႂ်မလုပ်ႉတုပ်ႉတတ်းဢႃႈ ဢမ်ႇႁူႉ ပဵၼ်ဢီႈသင်ဢီႈသင်ၵေႃႈဢမ်ႇႁူႉ။ ၼင်ႈၽႃႇဝၼႃႇ ပဵၼ်မႃးဢွၵ်ႇၼမ်ႉၽွၼ်းပဵၼ်ထၢၼ်ႇၼႆႉ ပေႃးႁဝ်းမီးသတိတြႃးၼႆႉ မၼ်းပေႃႇမႃး ႁဝ်းၵေႃႈၸူမ်းၸွမ်းမၼ်းၼႃႇ ႁူႉၸွမ်းမၼ်းၼႆႉ ပွႆႇပႅတ်ႈ ပွႆႇပႅတ်ႈ။ မိူဝ်ႈယၢမ်းၸႂ်ၵိလေႇသႃႇမၼ်းပေႃႇမႃး ပေႃးမီးၸႂ်ၸေႇတၼႃႇ သမ်ႉၵႂႃႇၸွမ်းၽၢႆႇလင်မၼ်းတိၵ်းတိၵ်းလူး၊ ၸေႇတၼႃႇႁဝ်းသမ်ႉၵႂႃႇၶႂ်ႈပႆၸွမ်းမၼ်းလူး၊ မၼ်းႁဵတ်းႁႂ်ႈမၼ်းတေၼမ်မႃး ၼမ်မႃးတိၵ်းတိၵ်း ၵိလေႇသႃႇၸိူဝ်းၼၼ်ႉ။ ပေႃးမၼ်းပေႃႇမႃး ၸႂ်ၵိလေႇသႃႇၸိူဝ်းၼၼ်ႉပေႃႇမႃး ႁဝ်းၵေႃႈႁူႉၸၵ်းမၼ်းၼႆႉ ႁဝ်းၵေႃႈသီးၶွၼ်မၼ်း မၼ်းၵေႃႈၶဝ်ႈမႃး မၼ်းဢွၵ်ႇၵႂႃႇ ၶဝ်ႈမႃး ဢွၵ်ႇၵႂႃႇ ႁၼ်ပဵၼ်လူႉၸွမ်း ႁၼ်ပဵၼ်လူႉၸွမ်းၵႂႃႇ။ ဢထိၵပိူင်လူင်မၼ်း ႁဝ်းႁၢမ်ႈမႃးသီးမၼ်းၵေႃႈ ပႆႇလႆႈလူး။ ၸႂ်ၵိလေႇသႃႇဢိူၺ်း မႂ်းယႃႇပေဢွၵ်ႇၼႃႈ ၽွင်းၵဝ်ၼင်ႈၽႃႇဝၼႃႇ ႁၢမ်ႈမၼ်းၵေႃႈဢမ်ႇလႆႈ။ မိူဝ်ႈယၢမ်းဢၼ်မၼ်း ၸႂ်ၵိလေႇသႃႇပေႃႇမႃး ၸႂ်လေႃးၽလႄႈသင် ၸႂ်တေႃးသ ၸႂ်မေႃးႁ ၸႂ်မႃႇၼ ၸိူဝ်းၼၼ်ႉ ဢီႈသင်ၵေႃႈယဝ်ႉ မိူဝ်ႈမၼ်းပေႃႇမႃးၼႆႉ ႁဝ်းလူဝ်ႇမီးသတိ ၺၢၼ်ႇပိၺ်ႇၺႃႇ ႁူႉၸွမ်းၽၢႆႇလင်မၼ်း။ ဢေႃႈ ဢၼ်ၼႆႉပဵၼ်ၸႂ်မႃႇၼလူင်ၼႆ ဢၼ်ဢမ်ႇၶႂ်ႈယွမ်းၼွမ်းပိူၼ်ႈလူင်ၼႆ။ မၢင်ပွၵ်ႈ ၸႂ်ဢိတ်ႉသႃႇ ဢၼ်ၼႃႇလူဝ်ႇပိူၼ်ႈ၊ ဢေႃႈ ဢၼ်ၼႆႉပဵၼ်ၸႂ်ဢိတ်ႉသႃႇ ဢၼ်ၼႃႇလူဝ်ႇပိူၼ်ႈလူင်ၼႆ။ ႁႂ်ႈႁူႉၸွမ်း ႁူႉၸွမ်းလီလီ ၵူႈၶေႃႈၶေႃႈ ၵူႈၵမ်းၵမ်း သၽႃႇဝတြႃး ဢီႈသင် ဢီႈသင်ပေႃႇမႃး မီးသၽေႃးပဵၼ်ၼႆ လူႉႁႆႈ ပဵၼ်ၼႆ လူႉႁႆႈ ၺၢၼ်ႇႁႂ်ႈႁူႉၸွမ်း ႁူႉၸွမ်းတိၵ်းတိၵ်း။ ပေႃးၺၢၼ်ႇႁႂ်ႈႁူႉၸွမ်း ႁူႉၸွမ်း ဢိၼ်ႇတြေႇႁဝ်း ၺၢၼ်ႇႁဝ်း မၼ်းတေၵႄႇၶိုၼ်ႈမႃး ၵႄႇၶိုၼ်ႈမႃး။ ပေႃးဢိၼ်ႇတြေႇၺၢၼ်ႇႁဝ်း ၵႄႇၶိုၼ်ႈ ၵႄႇၶိုၼ်ႈမႃး ၼႆၵမ်းၼႆႉ မၼ်းတေဢိမ်ႇဢိူဝ်ႇမိူဝ်ႇၸၢင်ႇၸၢင်ႇၸႂ်။ မိူဝ်ႈယၢမ်းဢိမ်ႇဢိူဝ်ႇမိူဝ်ႇၸၢင်ႇၸၢင်ႇၸႂ် ပေႃႇမႃးၼႆႉ ယႃႇပေၵိုင်ႉၵၢင်ႉသေ သိုပ်ႇတူၺ်းပဵၼ်လူးၵႂႃႇ။ ႁႂ်ႈႁၼ်ထိုင်ပဵၼ်လူးၼႆႉ သမ်ႇပေႃးသုတ်း ၸင်ႇတေယဝ်ႉတူဝ်ႈ။ ႁဵတ်းၵၢၼ်တြႃး ႁႂ်ႈထိုင်တီႈလႂ် ၸင်ႇတေယဝ်ႉတူဝ်ႈ ဢၼ်ဝႃႈၼၼ်ႉ။ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူး။ သွင် ႁၼ်ၶၼ်ႇထႃႇပဵၼ်လူး သမ်ႇပေႃးၸၢၼ်ႈ။ သၢမ် ႁၼ်ၶၼ်ႇထႃႇပဵၼ်လူးၼႆႉ သမ်ႇပေႃးသုတ်းၵႂႃႇ တႂ်ႈၼႃႈတႂ်ႈတႃၸဝ်ႈၵဝ်ႇ။ ႁၼ်ပဵၼ်လူးသုတ်းၵမ်းလႂ်ၵေႃႈ ၶဝ်ႈသူႇထိုင်တီႈမၵ်ႉၽူဝ်ႇ ၵမ်းၼၼ်ႉၼႆလႄႈ ၺၢၼ်ႇႁဝ်းၸူၵ်းၽွၵ်ႈ တီႈတုၵ်ႉၶသၸ်ႉၸႃႇၼၼ်ႉၼႆႉ ႁူႉႁၼ်ထိုင်တီႈၼႆႈလီလီၵမ်းၼႆႉ တီႈသမုတယသၸ်ႉၸႃႇ ပၢၵ်ႈပႅတ်ႈလႄႈ ႁၼ်ပဵၼ်လူးၼႆႉ သုတ်းၵႂႃႇတႂ်ႈၼႃႈတႂ်ႈတႃၵေႃႈၼႆႉ ဢၼ်ၼၼ်ႉၼႃႇ ႁူပ်ႉႁၼ်ထိုင်တီႈၼိရေႃးထသၸ်ႉၸႃႇသေလႄႈ ပေႃးႁူပ်ႉႁၼ်ထိုင်ၼိရေႃးထသၸ်ႉၸႃႇၼႆႉ ၸွမ်းၼင်ႇၸၼ်ႉတြႃးၸၼ်ႉလႂ်ၸၼ်ႉၼၼ်ႉ ဢၼ်ပဵၼ်မၵ်ႉၵသၸ်ႉၸႃႇၼၼ်ႉၵေႃႈ ၵိၵ်ႉသႃႇမၼ်းၵေႃႈ ယဝ်ႉတူဝ်ႈၵႂႃႇ ပဵၼ်ဢၼ်ပဵၼ်ဢၼ်။ ႁဵတ်းၵၢၼ်တြႃး ႁႂ်ႈထိုင်တီႈလႂ် ၸင်ႇတေယဝ်ႉတူဝ်ႈ၊ ႁႂ်ႈႁၼ်ထိုင်ပဵၼ်လူးၼႆႉ ပေႃးသုတ်း ၸင်ႇတေယဝ်ႉတူဝ်ႈ။ ၸၼ်ႉလႂ်ၸၼ်ႉၼၼ်ႉၼႃႇ ၵွပ်ႈၼႆ ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽၢႆႇၼႃႈပဵၼ်လူး ၽၢႆႇလင်ၺၢၼ်ႇၸွမ်းႁူႉ၊ လူးလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်လူမ် ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉ။ ၶၢဝ်းယၢမ်းမီးၵႃႈၶၼ် ၶၢဝ်းယၢမ်းမီးၵႃႈၶၼ် ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီ ၵူႈၽႂ်မၼ်း။ ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။